မၼ်းၵေႃႈ ၵႂႃႇႁဵၼ်းပိင်ႇၺႃႇ တီႈမိူင်းတၵ်ႉၵသူဝ်ႇၼၼ်ႉ။ ပႃႇမွၵ်ႉၶ သင်ႇသွၼ်ပၼ်မၼ်းယဝ်ႉ။ ယႂ်ႇမႃး သၢၵ်ႈ 15 16 ပီမႃး သမ်ႉပဵၼ်ၵူၼ်းလၵ်းလႅမ်လိင်ႇမႃႇ ပိူၼ်ႈသွၼ်ဢၼ်လႂ်ၵေႃႈ ႁူႉမၢတ်ႈတွင်းၵူႈမဵဝ်းမဵဝ်းယဝ်ႉ။ ၵမ်းၼႆႉမႃးၵေႃႈ မဵဝ်းၵူၼ်းႁဝ်း ဢိတ်ႉသႃႇမိတ်ႉသရိယ မၼ်းၸႂ်ဢိတ်ႉသႃႇ ၸႂ်ဢမ်ႇၼႃႇလူဝ်ႇပိူၼ်ႈ ၸႂ်ဢမ်ႇလီဢမ်ႇငၢမ်း ၸႂ်ႁၢႆႉၸႂ်ၵျၢမ်းၼႆႉ မၼ်းတိုၼ်းမီးမႃးတႄႇမိူဝ်ႈလႂ်ယဝ်ႉ။ လေႃးၽ တေႃးသ မေႃးႁၼႆႉ ၸင်ႇဝႃႈ လုၵ်ႈၼွင်ႉပွင်ပၢႆ တပႄး 500 ၵေႃႉ ၸင်ႇမိူဝ်းသေႃႇသူင်းပုင်းၸႃႉ ၵမ်းဢမ်ႇမီးမႄႈသႂ်ႇ ၵမ်းဢမ်ႇယႂ်ႇမႄႈဢဝ်ဝႃႈ ဢၢႆႈဢႁိင်ႇသၵၼႆႉ ၵႂႃႇၵဝ်းမေး ၵႂႃႇၵူတ်ႉမေး သလႃႇႁဝ်းဝႃႈ ဝႃႈၸိူင်ႉၼႆ။ ပေႃးသလႃႇႁဝ်းဢမ်ႇၵဝ်းမၼ်း ၵႂႃႇလိုပ်ႈမၼ်းသၢတ်ႈၼႆႉ ဢမ်ႇလႆႈဢႃႈ။ ဝႃႈၸိူင်ႉၼႆသေယဝ်ႉ သလႃႇမၼ်းၸမ်ၸၢင်ႈၸိူင်ႉႁိုဝ် တေလိုပ်ႈဢွၵ်ႇလီလီၵေႃႈ တေလႃႇတေထႃႉၼႆ သမ်ႉမီးလူမၼ်း ၸင်ႇမႃးပၼ်ဢၵျၢမ်ႇဢၺၢၼ်ႇမၼ်းဝႃႈ ဢၢႆႈဢႁိင်ႇသၵ လဵဝ်ၼႆႉ ပိင်ႇၺႃႇၺၢၼ်ႇၵဝ်ၵေႃႈ သွၼ်ပၼ်မႂ်းၵူႈမဵဝ်းမဵဝ်းယဝ်ႉ။ ၵိုတ်းတမဵဝ်းၼိုင်ႈ ဢၼ်တေသၢၼ်ႇလႆႈပိၼ်လႆႈၼႆႉတႄႉ ပေႃးမႂ်းဢမ်ႇၵႂႃႇႁႅမ်ၵူၼ်း 1000 ၵေႃႉသေလႄႈ ဢဝ်ၼိဝ်ႉမိုဝ်း ၼိဝ်ႉပူဝ်ႈ ၼိဝ်ႉမိုဝ်းၼၼ်ႉၼႃႇ မႃးသွႆႈႁွႆႈၶေႃးသေလႄႈ မႃးႁဵတ်းမၢၵ်ႇၼပ်ႉလႄႈ မႃးဢထိထၢၼ်ႇတီႈၵဝ်ၼႆႉ မႃးႁဵၼ်းပိင်ႇၺႃႇၼႆႉ မႃးဢမ်ႇလႆႈ လူဝ်ႇဢဝ်လိူတ်ႈၵူၼ်းၼၼ်ႉၼႃႇ တႃးလၢပ်ႇတႃးလႅဝ်းသေလႄႈ ဢဝ်မႃးပူႇၸေႃႇၵဝ် ၼိူဝ်ၽိူၼ်ၼႆႉလႄႈ တင်းမၢၵ်ႇၼပ်ႉမႃးၼႆႉ မႃးယွၼ်းဢဝ်ပိင်ႇၺႃႇသွၼ်ၼႆႉ ၵဝ်ၸင်ႇတေသွၼ်ပၼ်မႂ်း။ ၵေႃႈၸႃႉပထမ မၼ်းၵေႃႈၸင်ႇဝႃႈ ဢႃႈ ၵဝ်ဢမ်ႇမိူဝ်း ၵဝ်ၶႃႈဢမ်ႇၵႂႃႇ ႁႅမ်ၵူၼ်းၼႆႉ တဵမ်လဵၵ်ႉတဵမ်လႅင်မႃးၼႆႉ ႁိၼ်ႉတူဝ်ၵေႃႈဢမ်ႇတၢပ်ႇ ယုင်းတူဝ်ၵေႃႈဢမ်ႇတူပ်း မူတ်း ၶႃႈဢမ်ႇႁႅမ် သတ်ႉတရိတ်ႉသႃႇ ၶႃႈယူႇၸွမ်းသိၼ် ၵိၼ်ၸွမ်းတြႃး ပေႃႈမႄႈသွၼ်မႃးတဵမ်လဵၵ်ႉ။ ဢၼ်ဢမ်ႇလႆႈ ပေႃးမႂ်းဢမ်ႇမိူဝ်းၼႆ ဢမ်ႇလႆႈၵႃႈလႆႈမိူဝ်းၼႆ သႃႇမၼ်းၵေႃႈမွၵ်ႇမိူဝ်း မၼ်းၵေႃႈလိူမ်ႈလႆႈ။ မၼ်းၵေႃႈမိူဝ်း ပထမမိူဝ်း ဢမ်ႇၶႂ်ႈၶႃႈၶႂ်ႈႁႅမ် ၵဝ်တေပွၵ်ႈမိူဝ်းႁိူၼ်းလီလီငၢမ်းငၢမ်း ၵေႃႈၶိုၼ်းၶႂ်ႈ ႁဵၼ်းပိင်ႇၺႃႇၺၢၼ်ႇလီ မိူဝ်းလီႁိုဝ် မိူဝ်းလီ ၵေႃႈလႆႈမႃးၼႆႉ ဢၵုသူဝ်ႇ ဢၼ်ၶဝ်လႆႈႁဵတ်းဝႆႉ ၵၢမ်ႇမၼ်းမီးၼၼ်ႉ မီးဝႆႉၼမ်ၸၢင်ႈၸိုဝ်ႈ မၼ်းၵေႃႈၸင်ႇဝႃႈ ပေႃးၼၼ်ၵေႃႈ လူဝ်ႇႁဵတ်းၸွမ်းလႄႈ ၼႆၵေႃႈ မၼ်းၵေႃႈၵႂႃႇႁႅမ်ၵူၼ်းၼႃႇ လိုပ်ႈလူၺ်ႈႁႅမ်ၵူၼ်း ပထမႁႅမ်ၵူၼ်းၼႆႉ ၼိုင်ႈၵေႃႉၼိုင်ႈ တႄႉၵူဝ်ယၢၼ်ၵူဝ်ၼႆႉ ပေႃးႁႅမ်သွင်တူဝ် သွင်ၵေႃႉ မၼ်းၵေႃႈလိုၼ်းမႃး သွင်ၵေႃႉ သၢမ်ၵေႃႉၵေႃႈလိုၼ်းမႃး မိူၼ်ၸိူင်ႉၵူၼ်းႁႅမ်သတ်းႁႅမ်မႅင်းၵၼ်ၼႃႇ ႁႅမ်ၵႂႃႇႁႅမ်မႃးၵေႃႈ ဝၢၼ်ၸဵမ်း ၵၢၼ်ႁဵတ်းဢၵုသူဝ်ႇၼႆႉတႄႉ မၼ်းဝၢၼ်မၼ်းၸဵမ်း မိူၼ်ၸိူင်ႉၵိၼ်ၼမ်ႉၽိုင်ႈၸႄႈယႃႈပိူဝ်ႇဝႃႈ။ မိူဝ်ႈပထမၵိၼ်ၼႆႉတႄႉ ၸဵမ်းဝၢၼ် ၽိူဝ်ႇၵိၼ်ယဝ်ႉ ၵွင်ႉမၼ်းဢွၵ်ႇမႃးၼႆႉ တၢႆယဝ်ႉ လိူတ်ႈလႆမႆႈလႆႁွင်ႉလႆႁႆႈၵဝ်ႈ ၵွမ်ႈမၼ်းယဝ်ႉ ဢၵုသူဝ်ႇ။ ၵၢၼ်ႁဵတ်းၵုသူဝ်ႇတြႃးၼႆႉ မိူၼ်ၸိူင်ႉၵိၼ်ယႃႈယႃၶူမ်ဝႃႈ ယႃႈယႃၶူမ် မိူၼ်ၸိူင်ႉၵိင်ႇမၢၵ်ႇႁိၼ်ၶိုၼ်ႈလွႆၼႃႇ မၼ်းၵိင်ႇယၢပ်ႇၼႃႇ ၽိုတ်ႇၼႃႇ မၼ်းငၢႆႈငၢႆႈ မိူၼ်ၸိူင်ႉၸၼ်မႅဝ်းဢွၵ်ႇသၢတ်ႇၼၼ်ႉ မိူၼ်ၸိူင်ႉၸၼ်မႅဝ်းၶဝ်ႈထူင်ၼၼ်ႉၼႃႇ တိၼ်ၵွင်ႉမိုဝ်းၶွင်ႉၸိူဝ်းၼၼ်ႉဝႃႈ မိူၼ်ၸိူင်ႉၵိၼ်ယႃႈယႃၶူမ်ၼၼ်ႉၼႃႇ မိူဝ်ႈပထမႁဝ်းၵိၼ်ၼႆႉ ၶူမ်ၶူမ်ၽိူၼ်ႇၽိူၼ်ႇယဝ်ႉ ပေႃးၵိၼ်ၵႂႃႇယဝ်ႉၼႆႉ ဢၼႃႇယေႃးၵႃႇမၼ်းၸိုၼ်ႈမၼ်းၶႅၼ်းၵႂႃႇ ပဵၼ်ၸိူင်ႉၼၼ်ယဝ်ႉဝႃႈ။ ၵမ်းၼႆႉမႃးၼႆႉ ဢွင်ႇၵုၼ်းၼိုင်ႈမႃးၵေႃႈ ႁႅမ်ၵူၼ်းၵႂႃႇတိၵ်းတိၵ်း ႁႅမ်ၵႂႃႇႁႅမ်မႃး ၵူၼ်းၼႆႉလႆႈ 500 ယဝ်ႉ လႆႈပဵၼ်ပၢၵ်ႇပဵၼ်လၢႆပၢၵ်ႇမႃးယဝ်ႉ။ ၵမ်းၼႆႉ သတၢင်ႇလိုဝ်းလူး သဵဝ်ႈတူႇသဵဝ်ႈၼဝ်ႈ ၵူၼ်းႁဵတ်းတၢင်းလီၵေႃႈ သတၢင်ႇလိုဝ်းတၢင်းလီ ႁဵတ်းတၢင်းၸႃႉၵေႃႈ သတၢင်ႇလိုဝ်းတၢင်းၸႃႉ။ ၵမ်းၼႆႉမႃး ၸင်ႇဢွင်ႇၵုၼ်းၼိုင်ႈမႃး ၸူၼ်ႁၢႆႉၼႆႉ လိုပ်ႈလူၺ်းၵူၼ်းဝႃႈၼႆ ဢမ်ႇမီးၽႂ်ၵႂႃႇပႄႉလႆႈ။ တေမီးၸဝ်ႈၽြႃးၵေႃးတမၵေႃႈ ပႄႉလႆႈ။ ၶုၼ်ႁေႃၶမ်းၵေႃႈ ၸႂ်ႉလုၵ်ႈသိုၵ်းလုၵ်ႈသိူဝ်မၼ်း ၸိူဝ်းၼႆႉၵႂႃႇလူၺ်း ႁႅမ်ၸွမ်းၼႆၵေႃႈ မၼ်းႁႅမ်လႆႈ။ မၼ်းၶိုၼ်းႁႅမ်လုၵ်ႈသိုၵ်းမၼ်းတၢႆထႅင်ႈ။ ၶုၼ်ႁေႃၶမ်းၵေႃႈ ၵၢၼ်ႉယဝ်ႉ။ ၵမ်းၼႆႉ မႄႈၸဝ်ႈၵျေးၸူးမၼ်းၼၼ်ႉ ၸင်ႇလိုပ်ႈလူၺ်းမိူဝ်း လုၵ်ႈၵဝ်ၼႆႉ ပဵၼ်ၵူၼ်းႁၢႆႉသေတႃႉၼႆ တိုၵ်ႉမၼ်းၶႂ်ႈႁႅမ်မႄႈၵေႃႈ တိုၵ်ႉမၼ်းၼႃႇၵႂႃႇ။ မၼ်းၵေႃႈႁွင်ႉ ဢႁိင်ႇသၵ လုၵ်ႈႁၵ်ႉၵေႃႈ မႃးလႄႈ မၼ်း ဢူဝ်း ဢၼ်ၼႆႉပဵၼ်မႄႈၵဝ်လူးၼႆ။ လီယဝ်ႉ ၼိဝ်ႉမိုဝ်းၵဝ်ၼႆႉၵေႃႈ ပႆႇတဵမ်ႁဵင်ၵိုတ်းၵေႃႉၼိုင်ႈၼႆ။ ပေႃးလႆႈၵဝ်ႁႅမ်မႄႈၵဝ်လႄႈ ၼိဝ်ႉမိုဝ်းမႃးႁွႆႈတဵမ်ႁဵင်ဢႃႈ သမ်ႉမႃးၼႆ တေမိူဝ်းႁႅမ်မႄႈမၼ်းၼႃႇ။ ၵမ်းၼႆႉမႃး ၽြႃးပဵၼ်ၸဝ်ႈႁဝ်း သတၢင်ႇသုင်းတေႃႇမူႇ ယူႇတီႈၵျွင်း